ၶၢဝ်ႇ တီႈၵေႃႇသၢင်ႈသဵၼ်ႈတၢင်းၽရၢမ်း 2 ၵူၼ်ႇပင်း မီးၵူၼ်းလူႉတၢႆ ဢမ်ႇယွမ်းၸဵတ်းၵေႃႉ တိုၵ်ႉၶမ်ဝႆႉၼႂ်းမၼ်း 30 ပၢႆ ၼႆယဝ်ႉ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ ၶႃႈယိင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ်ၶၢဝ်ႇ။ ဝၼ်းထီႉ 15 လိူၼ်ထူၼ်ႈ 3 ပီ 2025 မိူဝ်ႈၼႂ်ၸဝ်ႉၼႆႉ တီႈၵေႃႇသၢင်ႈသဵၼ်ႈတၢင်းလူင်ၼိူဝ်ၾႃႉ ၽရၢမ်း 2 တီႈဝဵင်းၵုင်းထဵပ်ႈ ၵူၼ်ႇပင်း လူင်းမႃးလႄႈ မီးၵူၼ်းလူႉတၢႆ ဢမ်ႇယွမ်းၸဵတ်းၵေႃႉ ဢၼ်တိုၵ်ႉၶမ်ဝႆႉယူႇတႂ်ႈမၢၵ်ႇဢုတ်ႇမၢၵ်ႇႁိၼ် မီးမွၵ်ႈ 30 ပၢႆ ၼႆယဝ်ႉ။ ၶၢဝ်ႇထႆးသပရိင်ႇၼိဝ်း တႅမ်ႈမွၵ်ႇၵႂႃႇဝႃႈ မိူဝ်ႈၼႆႉ ဝၼ်းထီႉ 15 ယၢမ်းၵၢင်ၼႂ်ၸဝ်ႉ မွၵ်ႈ 1 မူင်းပၢႆ 40 မိၼိတ်ႉ တီႈၵေႃႇသၢင်ႈသဵၼ်ႈတၢင်းလူင်ၼိူဝ်ၾႃႉ ဢၼ်မီးႁိမ်းၵိဝ်ႇ 2 သဵၼ်ႈတၢင်း 25 သဵၼ်ႈတၢင်းလူင်ၽရၢမ်း 2 ဝဵင်းပၢင်မူတ်ႉ ၶဵတ်ႇၸွမ်ထႅဝ် ၵုင်းထဵပ်ႈ ဢၼ်တိုၵ်ႉၵေႃႇသၢင်ႈယူႇၼၼ်ႉ လႆႈသုတ်းတူဝ်ၵူၼ်ႇပင်းလူင်းမႃး မီးၵူၼ်းႁဵတ်းၵၢၼ်ၶမ်ယူႇဝႆႉတႂ်ႈၵေႃႇသၢင်ႈတင်းၼမ် ၼႆယဝ်ႉ။ ၸုမ်းၸွႆႈထႅမ်ပရိႁၢၼ် K9 ၶဝ် ဢွၼ်ၵၼ်ၶူၼ်ႉႁႃလႄႈ တေႃႇထိုင်ၵၢင်ၼႂ် 8 မူင်းၼႆႉ ႁူပ်ႉႁၼ်တူဝ်တၢႆၵူၼ်းႁဵတ်းၵၢၼ်ၸဵတ်းၵေႃႉ ဢၼ်မၢတ်ႇၸဵပ်းမီး 27 ၵေႃႉ ဢၼ်တိုၵ်ႉၶမ်ဝႆႉတႂ်ႈၵေႃႇသၢင်ႈၵေႃႈ ယင်းမီးထႅင်ႈ ၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈၶၢဝ်ႇသပရိင်ႇၼိဝ်းၶႃႈဢေႃႈ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်း တူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃးၸဝ်ႈၶွင်ၶႅပ်းႁၢင်ႈလႄႈ ဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။